ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇ ဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးထူပ်းၵၼ်တင်းၶႃႈႁဝ်း ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်း လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ ၼမ်တိူဝ်းမႃး ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်း။ ၼႂ်း 1 ပီၼႆႉ လုၵ်ႈဢွၼ်ႇဢၼ်မီးဢႃႇယု ၼႂ်းၵႄႈ 2 ထိုင် 17 ပီ ဢၼ်ႁူဝ်သႅၼ်ၵေႃႉ လႆႈထုၵ်ႇႁဵတ်းႁၢႆႉၸႃႉ ပၢႆးတူဝ်လႄႈပၢႆးၸႂ်။ ၸူဝ်ႈၶၢဝ်းၽွင်းလႆႈယူႇသဝ်းဝႆႉတီႈႁိူၼ်း ပဵၼ်ၶၢဝ်းႁိုင်ၼႆႉ တေလႆႈၾၢင်ႉသတိ ၵူဝ်ပဵၼ်လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ။ လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇၼႆႉ ဢမ်ႇဝႃႈၵေႃႉပဵၼ်ပေႃႈမႄႈႁိုဝ် ၵူၼ်းတၢင်းၼွၵ်ႈ ဢၼ်မီးၸႂ်ၶႂ်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ မိူၼ်ၼင်ႇႁဵတ်းႁႂ်ႈမၢတ်ႇၸဵပ်း ပၢႆးတူဝ်လႄႈပၢႆးၸႂ် ႁဵတ်းႁႂ်ႈထိုင်တီႈသုမ်းဢသၢၵ်ႈၸိူဝ်းၼႆႉ။ လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ မီးယူႇႁႃႈပိူင် ဢမ်ႇၼၼ်ႁႃႈမဵဝ်း။ ၼိုင်ႈ ႁဵတ်းႁၢႆႉၸႃႉပၢႆးတူဝ် မိူၼ်ၼင်ႇ ပေႃႉႁႅမ် ႁဵတ်းႁႂ်ႈမီးႁွႆးၸဵပ်းႁွႆးယဵၼ်းလႄႈ ပဵၼ်ၽေးတေႃႇတူဝ်လုၵ်ႈဢွၼ်ႇၸိူဝ်းၼႆႉ။ သွင် ႁဵတ်းႁၢႆႉၸႃႉပၢႆးၸႂ် မိူၼ်ၼင်ႇ လွင်ႈလၢတ်ႈၸႃလႄႈ ႁဵတ်းၽၢင်ႁၢင်ႈၼႃႈတႃဢမ်ႇလီတေႃႇလုၵ်ႈဢွၼ်ႇ ၸႂ်ႉၶေႃႈၵႂၢမ်းႁိုတ်ႉထႃႉ လွၵ်ႇငိူတ်ႈ ႁဵတ်းႁႂ်ႈဢၢႆ ယေႃႉယွၵ်ႇသႄႉၼႄးၽၢင်ႁၢင်ႈဢၼ်လုၵ်ႈဢွၼ်ႇပဵၼ်ယူႇ မိူၼ်ၼင်ႇ ၽၢင်ႁၢင်ႈတူဝ်လမ် တူဝ်ပီး ဢမ်ႇႁၢင်ႈလီ ၸႃႉၵႂႃႇၸိူဝ်းၼႆႉ။ သၢမ် ႁဵတ်းႁၢႆႉၸႃႉတၢင်းၵႃႇမ မိူၼ်ၼင်ႇ ၵၼ်ႉၸၼ်လူလၢႆလုၵ်ႈဢွၼ်ႇ ယိပ်းတူဝ်ၶိင်းလႄႈ ၶိူင်ႈဢင်ႇၵႃႇလုၵ်ႈဢွၼ်ႇ ၺွပ်းထွတ်ႇသိူဝ်ႈလုၵ်ႈဢွၼ်ႇသေ ထၢႆႇၶႅပ်းႁၢင်ႈလႄႈ ဝီႇတီႇဢူဝ်ႇ ဢဝ်လူင်းၼႂ်းသူဝ်ႇသျႄႇမီႇတီႇယႃႇ ၸႂ်ႉၶေႃႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈတေႃႇလုၵ်ႈဢွၼ်ႇလႄႈ တဵၵ်းတဵင်ၸႂ်ႉႁဵတ်းဢေႃႇရႃႇသဵၵ်ႉ လူၺ်ႈတီႈလုၵ်ႈဢွၼ်ႇ ဢမ်ႇၽွမ်ႉလႆႈၸႂ်ၸွမ်းၸိူဝ်းၼႆႉ။ သီႇ ၸႂ်ႉႁႅင်းၵၢၼ်ၼိူဝ်လုၵ်ႈဢွၼ်ႇ မိူၼ်ၼင်ႇ ၵၢၼ်ၵႃႉၶၢႆလုၵ်ႈဢွၼ်ႇ ႁႂ်ႈလုၵ်ႈဢွၼ်ႇႁဵတ်းၵၢၼ်ပၼ်လၢႆလၢႆ လူၺ်ႈတီႈလုၵ်ႈဢွၼ်ႇ ဢမ်ႇၽွမ်ႉၸွမ်းၸိူဝ်းၼႆႉ။ ႁႃႈ ပွႆႇၽႃႈပႅတ်ႈလုၵ်ႈဢွၼ်ႇ ဢမ်ႇဢဝ်ပုၼ်ႈၽွၼ်းတူၺ်းလုမ်းလႃးၼိူဝ်လုၵ်ႈဢွၼ်ႇ မိူၼ်ၼင်ႇ ပၢႆးယူႇလီပၢႆးတူဝ်လႄႈပၢႆးၸႂ် ပၢႆးပိင်ႇၺႃႇ လွင်ႈၼုင်ႈဝႂ်လႄႈ ဢွင်ႈတီႈယူႇသၢင်ႈၵိၼ်သဝ်း တႃႇလွင်ႈႁူမ်ႇလူမ်ႈလုၵ်ႈဢွၼ်ႇ ၸႃႉၵႂႃႇၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၵၢၼ်ပၼ်တၢမ်ႇႁိုဝ် ဢဝ်လွင်ႈၵေႃႉဢၼ်ႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇၼၼ်ႉ မီးဝႆႉတင်းၼမ်။ ပၵ်းပိူင်မိူင်းၼိုင်ႈလႄႈမိူင်းၼိုင်ႈၵေႃႈ ဢမ်ႇမိူၼ်ၵၼ်။ မိူၼ်ၼင်ႇ မိူင်းႁူမ်ႈတုမ်မိူင်းမၢၼ်ႈၼႆႉ မီးထူတ်ႈႁိုဝ် တၢမ်ႇတူၵ်းၶွၵ်ႈ 8 လိူၼ်ထိုင် 5 ပီ လႄႈ တၢမ်ႇငိုၼ်း 600,000 ထိုင် 1,600,000 ပျႃး သင်ဝႃႈႁဵတ်းၽိတ်းမၢႆမီႈ ၸွမ်းၼင်ႇပႃႈတႂ်ႈၼႆႉ။ ၼိုင်ႈ ႁဵတ်းႁၢႆႉၸႃႉပၢႆးတူဝ်လုၵ်ႈဢွၼ်ႇ ဢၼ်မီးပၢႆးယူႇလီဢမ်ႇတဵမ်ထူၼ်ႈ မိူၼ်ၼင်ႇ တိၼ်မိုဝ်းဢမ်ႇလီ ပဵၼ်တုၵ်ႉၶိတႃႉ။ သွင် ၸႅၵ်ႇၽႄလုၵ်ႈဢွၼ်ႇ ဢမ်ႇတူၺ်းထိုင်ႁႂ်ႈၽဵင်ႇပဵင်းၵၼ်။ သၢမ် ၸႂ်ႉလုၵ်ႈဢွၼ်ႇႁဵတ်းၵၢၼ်ၼၵ်း ဢၼ်ၸၢင်ႈတိူဝ်ႉၶိူၵ်ႈပၢႆးယူႇလီလုၵ်ႈဢွၼ်ႇလႄႈ ပဵၼ်ၽေးတေႃႇတူဝ်လုၵ်ႈဢွၼ်ႇ။ သီႇ ၸႂ်ႉႁႅင်းၵၢၼ်လုၵ်ႈဢွၼ်ႇ လူၺ်ႈဢသၢၵ်ႈပႆႇထိုင် 14 ပီ ၸွမ်းၼင်ႇမၢႆမီႈမၵ်းမၼ်ႈဝႆႉ။ ၸႂ်ႉႁဵတ်းၼႃႈၵၢၼ် ဢၼ်လုၵ်ႈဢွၼ်ႇဢမ်ႇတဵမ်ၸႂ်ၶႂ်ႈႁဵတ်း။ ၸႂ်ႉႁဵတ်းၵၢၼ်ပူၼ်ႉၶၢဝ်းယၢမ်းလႄႈ ဢမ်ႇပၼ်ၵႃႈတွပ်ႇတႅၼ်းၸိူဝ်းၼႆႉ။ ႁႃႈ လွၵ်ႇငိူတ်ႈလုၵ်ႈဢွၼ်ႇႁႂ်ႈၵူဝ် မိူၼ်ၼင်ႇ တေပေႃႉႁႅမ် တေပွႆႇပႅတ်ႈၼႆသေ ႁဵတ်းႁႂ်ႈလုၵ်ႈဢွၼ်ႇ ဢမ်ႇႁတ်းလၢတ်ႈလွင်ႈပဵၼ်တႄႉလႄႈ ဢမ်ႇႁတ်းယွၼ်းတၢင်းၸွႆႈထႅမ် ၸိူဝ်းၼႆႉ။ ပၵ်းပိူင်မၢႆမီႈ တႃႇႁႄႉၵင်ႈလုၵ်ႈဢွၼ်ႇ မီးထႅင်ႈတင်းၼမ်။ ႁဝ်းၶႃႈတေၶိုၼ်းမႃးလႅၵ်ႈလၢႆႈပၼ်ထႅင်ႈယူႇၶႃႈဢေႃႈ။ ၵေႃႉပဵၼ်ပေႃႈမႄႈ ဢမ်ႇၼၼ် ၵူၼ်းလုမ်းလႃးၵုမ်းထိင်းလုၵ်ႈဢွၼ်ႇလႄႈ ၵူၼ်းႁိမ်းႁွမ်း ထုၵ်ႇလီႁူႉဝႆႉ လွၵ်းလၢႆးတႃႇႁႄႉၵင်ႈ လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ။ ၼိုင်ႈ ထုၵ်ႇလီတူၺ်းလူလွမ်ပၼ်လုၵ်ႈဢွၼ်ႇ လွင်ႈပၢႆးယူႇလီ ပၢႆးတူဝ်လႄႈပၢႆးၸႂ် လွင်ႈပၢႆးပိင်ႇၺႃႇ လွင်ႈၵၢၼ်ၵိၼ်ယႅမ်ႉ လွင်ႈၼုင်ႈဝႂ်လႄႈ ဢွင်ႈတီႈယူႇသဝ်းႁႂ်ႈမူတ်းသႂ် လႄႈ လွတ်ႈၽေးၸဵမ်ၸိူဝ်းၼႆႉ။ သွင် ယႃႇၸႂ်ႉၶေႃႈၵႂၢမ်းဢမ်ႇလီသေ ႁိုတ်ႉထႃႉလႃႇလုၵ်ႈဢွၼ်ႇ လွၵ်ႇငိူတ်ႈ ႁဵတ်းၽၢင်ႁၢင်ႈၼႃႈတႃဢမ်ႇလီသေ ၸႂ်လမ်သႂ်ႇၵမ်ႇတေႃႇလုၵ်ႈဢွၼ်ႇၸိူဝ်းၼႆႉ။ သင်ယိူၼ်ႉဢႃႇရူမ်ႇတေႃးသၸႂ်လမ်ၸဝ်ႈၵဝ်ႇဢမ်ႇလႆႈၼႆ ႁႂ်ႈၵႂႃႇယူႇယဵၼ်ယဵၼ်ဝႆႉသေတီႈတီႈ ဢၼ်ဢမ်ႇမီးလုၵ်ႈဢွၼ်ႇၵမ်းၼိုင်ႈသေ ပေႃးႁၢႆၸႂ်လမ်ယဝ်ႉ ၸင်ႇၵွႆႈမႃးႁႃလုၵ်ႈဢွၼ်ႇၶိုၼ်း ဢမ်ႇၼၼ် ၶိုၼ်းသပ်းလႅင်းၼႄလုၵ်ႈဢွၼ်ႇ။ သင်ပဵၼ်ၵူၼ်းၵေႃႉဢၼ်ပဵၼ်ဝႆႉတၢင်းပဵၼ်ပၢႆးၸႂ်ၼႆ ႁႂ်ႈတိုင်ပၢင်မေႃယႃၽၢႆႇပၢႆးၸႂ်ၵမ်းသိုဝ်ႈ ဢမ်ႇၼၼ် ၵူၼ်းၵေႃႉဢၼ်ၸဝ်ႈၵဝ်ႇဝႆႉၸႂ်သေ တိုင်ပၢင်လႆႈ။ ပေႃးပွႆႇဝႆႉၶၢဝ်းႁိုင်ၼႆ ၸၢင်ႈတိူဝ်ႉၶိူၵ်ႈတူဝ်ၵဝ်ႇလႄႈလုၵ်ႈဢွၼ်ႇလႆႈ။ သၢမ် ဢမ်ႇထုၵ်ႇလီပွႆႇၽႃႈပႅတ်ႈလုၵ်ႈဢွၼ်ႇ ႁႂ်ႈသႂ်ႇၸႂ်ၼိူဝ်လုၵ်ႈဢွၼ်ႇ ႁပ်ႉထွမ်ႇပၼ်ပၢႆးဝူၼ်ႉလႄႈ တွင်ႈထၢမ်တၢင်းလူဝ်ႇလုၵ်ႈဢွၼ်ႇ လူဝ်ႇလႆႈပဵၼ်ၽူႈတိုင်ပၢင်လီ တွၼ်ႈတႃႇလုၵ်ႈဢွၼ်ႇ ၼင်ႇႁိုဝ်လုၵ်ႈဢွၼ်ႇတေယုမ်ႇယမ်ဝႆႉၸႂ်လႄႈ မီးလွင်ႈမိုတ်ႈၵိုဝ်းၸမ်ၸႂ် ၼိူဝ်ၵေႃႉပဵၼ်ပေႃႈမႄႈသေ မိူဝ်ႈၽွင်းလုၵ်ႈဢွၼ်ႇထူပ်းလွင်ႈယၢပ်ႇၽိုတ်ႇမႃးၼၼ်ႉ ၶဝ်တေလႆႈႁတ်းလၢတ်ႈၼႄၵေႃႉပဵၼ်ပေႃႈမႄႈ။ သင်ထူပ်းလွင်ႈယၢပ်ႇၽိုတ်ႇ မိူၼ်ၼင်ႇ ၺႃးၵူၼ်းၼႂ်းႁိူၼ်း ၵူၼ်းႁိမ်းႁွမ်း ဢမ်ႇၼၼ် ၵူၼ်းပႅၵ်ႇၼႃႈ ဢၼ်ဢမ်ႇႁူႉၸၵ်း မႃးလွၵ်ႇငိုတ်ႈလုၵ်ႈဢွၼ်ႇႁႂ်ႈၵူဝ် ႁဵတ်းလွင်ႈဢမ်ႇလီၼိူဝ်လုၵ်ႈဢွၼ်ႇသေ လုၵ်ႈဢွၼ်ႇဢမ်ႇႁတ်းလၢတ်ႈၼႄပေႃႈမႄႈၼႆ ပဵၼ်ပၼ်ႁႃလဵၵ်ႉဢွၼ်ႇၵေႃႈ ၸၢင်ႈပဵၼ်မႃးပၼ်ႁႃဢၼ်ယႂ်ႇလူင်လႆႈ။ သီႇ ဢမ်ႇထုၵ်ႇလီသွၼ်လုၵ်ႈဢွၼ်ႇလူၺ်ႈၵၢၼ်ပေႃႉႁႅမ်။ ၵမ်ႈၼမ်ၵေႃႉပဵၼ်ပေႃႈမႄႈဝူၼ်ႉဝႃႈ ႁၵ်ႉလုၵ်ႈလႄႈပေႃႉႁႅမ် ႁၵ်ႉလုၵ်ႈလႄႈႁိုတ်ႉထႃႉလႃႇၸိူဝ်းၼႆႉ ၵူၺ်းၵႃႈၵၢၼ်ပေႃႉႁႅမ်ၼၼ်ႉ တေၸၢင်ႈတိူဝ်ႉၶိူၵ်ႈပၢႆးတူဝ်လုၵ်ႈဢွၼ်ႇႁႂ်ႈမၢတ်ႇၸဵပ်းသေဢမ်ႇၵႃး တေႁဵတ်းႁႂ်ႈလုၵ်ႈဢွၼ်ႇပဵၼ်တၢင်းပဵၼ်ပၢႆးၸႂ်မႃးပႃးထႅင်ႈလူးၵွၼ်ႇ။ ဢိၵ်ႇတင်းၵေႃႉပဵၼ်လုၵ်ႈတေယိူင်ႈၸွမ်းသေ ၵႂႃႇႁဵတ်းႁၢႆႉတၢင်ႇၵေႃႉလႆႈ။ ႁႃႈ ဢမ်ႇထုၵ်ႇလီဢဝ်လုၵ်ႈဢွၼ်ႇၵႂႃႇတႅၵ်ႈၼိူင်းၸွမ်းလုၵ်ႈဢွၼ်ႇတၢင်ႇၵေႃႉ ယွၼ်ႉၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇၸႂ်လဵၵ်ႉသေ ပဵၼ်မႃးတၢင်းပဵၼ်ပၢႆးၸႂ် ယဝ်ႉတေဝူၼ်ႉဝႃႈ ၸဝ်ႈၵဝ်ႇဢမ်ႇမီးၵႃႈၶၼ်ၼႆသေ ၸၢင်ႈပႆသဵၼ်ႈတၢင်းၽိတ်းလႆႈတၢမ်မိူဝ်းၼႃႈၶဝ်။ ႁူၵ်း ထုၵ်ႇလီသွၼ်ပၼ်လုၵ်ႈဢွၼ်ႇ တႃႇၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇထုၵ်ႇမႅၼ်ႈလႄႈ ႁႂ်ႈလွတ်ႈၽေး ၽူင်းယူႇသဝ်းဝႆႉတီႈႁိူၼ်း ယႃႇႁႂ်ႈလူင်းဝႆႉတီႈယူႇႁိူၼ်း ယႃႇႁႂ်ႈလူင်းဝႃႈယူႇၵေႃႉလဵဝ် ယႃႇႁႂ်ႈလူင်းၶႅပ်းႁၢင်ႈပွႆႇပူၺ် ယႃႇႁႂ်ႈတူၺ်းဢၼ်ဢမ်ႇလီ မိူၼ်ၼင်ႇလွင်ႈၵၼ်ႉၸၼ် လွင်ႈႁဵတ်းႁၢႆႉၸႃႉၸႃႉၵႂႃႇ။ သင်မီးၵူၼ်းပႅၵ်ႇၼႃႈတၵ်ႉမႃးၼႆ ႁႂ်ႈလၢတ်ႈၵေႃႉပဵၼ်ပေႃႈမႄႈၵမ်းသိုဝ်ႈ ၵူဝ်ပဵၼ်ၵူၼ်းႁၢႆႉမႃးလွၵ်ႇထၢမ်ၶေႃႈမုၼ်းသေ မႃးႁဵတ်းႁၢႆႉၸႃႉတီႈလုၵ်ႈဢွၼ်ႇလႆႈ။ ၸဵတ်း ထုၵ်ႇလီသွၼ်ပၼ်လုၵ်ႈဢွၼ်ႇ ႁႂ်ႈမေႃယွၼ်းတၢင်းၸွႆႈထႅမ်လႄႈ ႁတ်းလၢတ်ႈႁတ်းၸႃ ၽွင်းထူပ်းလွင်ႈယၢပ်ႇၽိုတ်ႇ မိူၼ်ၼင်ႇ ၺႃးၵူၼ်းလွၵ်ႇငိုတ်ႈႁႂ်ႈၵူဝ် တိူဝ်ႉၼိူဝ်ႉတိူဝ်ႉတူဝ်ၸႃႉၵႂႃႇၸိူဝ်းၼႆႉ။ တွင်ႈထၢမ်လုၵ်ႈဢွၼ်ႇၵူႈဝၼ်းဝႃႈ ၼႂ်းၼိုင်ႈဝၼ်းၼႆႉ လႆႈထူပ်းလွင်ႈသင်လၢႆလၢႆ တႃႇႁႄႉၵင်ႈလွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ။ ပႅတ်ႇ ႁႂ်ႈပႂ်ႉတူၺ်းၸွမ်းလုၵ်ႈဢွၼ်ႇယူႇတႃႇသေႇ ယႃႇပွႆႇႁႂ်ႈလုၵ်ႈဢွၼ်ႇယူႇႁိူၼ်းၵေႃႉလဵဝ်။ သင်ဝႃႈၵႂႃႇတီႈၵူၼ်းၼမ်ၼႆ ႁႂ်ႈပၵ်းတႃပႂ်ႉတူၺ်းၸွမ်း ယႃႇႁႂ်ႈၵႂႃႇၵႆၽႅဝ်။ ပေႃးယူႇသဝ်းဝႆႉတီႈႁူင်းႁဵၼ်း ႁႂ်ႈမေႃသွၼ်တူၺ်းပၼ် တွင်ႈထၢမ်ဝႃႈလုၵ်ႈဢွၼ်ႇပဵၼ်ႁိုဝ် လဵၼ်ႈၵေႃႉၽႂ်ၸိူဝ်းၼႆႉ။ ပေႃးဢႃႇသၢၵ်ႈ 12 ပီၶိုၼ်ႈၼိူဝ် ဢွၵ်ႇႁိူၼ်းလႆႈၵေႃႉလဵဝ်ယဝ်ႉၼႆသေတႃႉ ႁႂ်ႈလုၵ်ႈဢွၼ်ႇယွၼ်းၶႂၢင်ႉၵူႈပွၵ်ႈ ၵွၼ်ႇတေဢွၵ်ႇႁိူၼ်း။ ႁႂ်ႈတွင်ႈထၢမ်လုၵ်ႈဢွၼ်ႇဝႃႈ တေၵႂႃႇလႂ် ၵႂႃႇၸွမ်းၽႂ် ၵႂႃႇတီႈလႂ် တေပွၵ်ႈလၢႆမူင်းၸႃႉၵႂႃႇၸိူဝ်းၼႆႉ။ ၵဝ်ႈ ပၼ်ႁႅင်းလုၵ်ႈဢွၼ်ႇ ႁႂ်ႈလိူၵ်ႈသဵၼ်ႈတၢင်းဢၼ်ၸဝ်ႈၵဝ်ႇၶႂ်ႈပဵၼ် လႄႈ ဢၼ်ထုၵ်ႇမႅၼ်ႈသေ ဢမ်ႇၽိတ်းမၢႆမီႈ။ တေလႆႈပၼ်ႁႅင်းၸိူဝ်းဢၼ်တေဢမ်ႇပဵၼ်ၽေးတေႃႇလုၵ်ႈဢွၼ်ႇလႄႈ တၢင်ႇၵေႃႉၼၼ်ႉယူႇ။ ဢမ်ႇထုၵ်ႇလီၸီႉသင်ႇႁႂ်ႈလုၵ်ႈဢွၼ်ႇပဵၼ်ၸွမ်းၼင်ႇၵၢင်ၸႂ် ၸဝ်ႈၵဝ်ႇၶႂ်ႈႁႂ်ႈၶႂ်ႈပဵၼ်ၶႂ်ႈႁဵတ်းၼၼ်ႉ။ သင်ႁႂ်ႈလုၵ်ႈဢွၼ်ႇပဵၼ်ၸွမ်းၼင်ႇၵၢင်ၸႂ်ၸဝ်ႈၵဝ်ႇ ဢၼ်ၶႂ်ႈႁႂ်ႈၶႂ်ႈပဵၼ်ၼၼ်ႉ မၼ်းၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇဢမ်ႇၵျေႃႇၸႂ်သေ ပဵၼ်မႃးတၢင်းပဵၼ်ပၢႆးၸႂ်လႆႈ။ ႁူမ်ႈမၢႆၾူင်း ႁိပ်ႈၼႅတ်ႈၼႂ်းၸိုင်ႈထႆး တႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ဢၼ်ယူႇသဝ်းဝႆႉၼႂ်းမိူင်းထႆး 062-260-8485။ မိူဝ်ႈထူပ်းႁၼ်လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ 1387 ၸွႆႈထႅမ်လုၵ်ႈဢွၼ်ႇ 1599 ႁၼ်သိုဝ်ႇၶၢဝ်ႇၶႅပ်းႁၢင်ႈဝီႇတီႇဢူဝ်ႇ ၼႄလွင်ႈလုၵ်ႈဢွၼ်ႇပွႆႇပူၺ်ႁဵတ်းပိူဝ်ႉ 1323 ဢုပ်ႇဢူဝ်းတွင်ႈထၢမ်လွင်ႈပၢႆးယူႇလီပၢႆးၸႂ် 1422 ဢုပ်ႇဢူဝ်းတွင်ႈထၢမ်လွင်ႈတၢင်းပဵၼ်ၶူဝ်ႇဝိတ်ႉ 19 1699 ၽေးၵိုင်ႉၵၢင်ႉ မိူဝ်ႈၵိုင်ႉၵၢင်ႉဢမ်ႇယူႇလီ 191 လွင်ႈႁူၵ်းႁၢႆႉႁိပ်ႈၼႅတ်ႈ 1300 သုၼ်ၸွႆႈထႅမ်တူင်ႇဝူင်းၵူၼ်း။ သင်ပီႈၼွင်ႉႁဝ်းၶႃႈ လူဝ်ႇတၢင်းၸွႆႈထႅမ်ၼႆ သိုပ်ႇၵႂႃႇတီႈမၢႆၾူင်းပႃႈၼိူဝ်ၼႆႉလႆႈၶႃႈဢေႃႈ။ တႃႇလူတ်းယွမ်းလွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇၼႆႉ လူဝ်ႇလႆႈတႄႇဢဝ်ၼႂ်းႁိူၼ်းလႄႈၼႂ်းတူင်ႇဝူင်း လူဝ်ႇလႆႈပဵၼ်တူဝ်ယၢင်ႇတီႈလီ မေႃၸႂ်ႉၶေႃႈၵႂၢမ်းသင်ႇသွၼ်လုၵ်ႈဢွၼ်ႇ လူၺ်ႈဢမ်ႇၸႂ်ႉၶေႃႈၵႂၢမ်းႁိုတ်ႉထႃႉ ဢမ်ႇမီးၽၢင်ႁၢင်ႈၼႃႈတႃၸႂ်လမ်လႄႈ ဢမ်ႇပေႃႉႁႅမ်လုၵ်ႈဢွၼ်ႇ။ ပီႈၼွင်ႉႁဝ်းၶႃႈၵူႈၵေႃႉ မီးပုၼ်ႈၽွၼ်းတႃႇတူၺ်းလွမ်ပၼ်လုၵ်ႈဢွၼ်ႇ ႁႂ်ႈၵွင်ႉလွတ်ႈၽေးၶဵၼ်။ သင်ၵုမ်ႇလၢတ်ႈဝႃႈ ၵေႃႉဢၼ်ထုၵ်ႇႁဵတ်းႁၢႆႉၸႃႉၼၼ်ႉ ဢမ်ႇၸႂ်ႈလုၵ်ႈလၢၼ်ႁဝ်းၶႃႈၼႆၸိုင် မိူဝ်းၼႃႈပီယၢဝ်းၶၢဝ်းႁိုင်မႃး ၵေႃႉပဵၼ်လုၵ်ႈလၢၼ်ႁဝ်းၶႃႈ လႆႈထူပ်းလွင်ႈႁဵတ်းႁၢႆႉၸႃႉမႃးၼႆ တေပဵၼ်ဢၼ်ၼႅင်ၸႂ်ယႂ်ႇလူင်ယူႇၶႃႈဢေႃႈ။ သင်ႁၼ်ႁိူၼ်းလႂ် ၽႂ်ပေႉၵိၼ်လုၵ်ႈဢွၼ်ႇ ဢမ်ႇၼၼ် မီးလွင်ႈၵၼ်ႉၸၼ်ၼိူဝ်လုၵ်ႈဢွၼ်ႇၼႆ လူဝ်ႇလႆႈၶဝ်ႈၵႂႃႇၸွႆႈထႅမ်။ ယႃႇဝူၼ်ႉဝႃႈ ဢမ်ႇၸႂ်ႈၵူၼ်းၼႂ်းႁိူၼ်းႁဝ်းၶႃႈၼႆသေ ပွႆႇၽႃႈပႅတ်ႈ။ ႁဝ်းၶႃႈလႆႈပိုင်ႈဢိင်ဢဝ်ၶေႃႈမုၼ်းမႃးတီႈဝႅပ်ႉသၢႆႉ childhealth.org၊ unicef.org လႄႈ myanmarlawlibrary.org။ ယုမ်ႇယမ်ဝႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ တႃႇလုၵ်ႈလၢၼ်ႁဝ်းၶႃႈ တေၵွင်ႉလွတ်ႈလႆႈလွင်ႈႁဵတ်းႁၢႆႉၸႃႉၼၼ်ႉ ပီႈၼွင်ႉႁဝ်းၶႃႈ ၶႅၼ်းတေႃႈပိုၼ်ၽႄႈပၼ်ၶေႃႈမုၼ်း ဢၼ်ႁဝ်းၶႃႈလႆႈမႃးၽၢၵ်ႇတွၼ်ႈထိုင်ပၼ်ၵၼ်သေၵမ်း။ လိုၼ်းသုတ်း ႁဝ်းၶႃႈလၢႆးၵၢၼ်ႁႅင်းၸႂ်ယိင်း ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးသေ ယွၼ်းသူးႁႂ်ႈလုၵ်ႈလၢၼ်ပေႃႈမႄႈပီႈၼွင်ႉႁဝ်းၶႃႈ ၵွင်ႉလွတ်ႈလႆႈၽေးၶဵၼ်ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ႁူပ်ႉထူပ်းပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈ ႁဝ်းၶႃႈၵွင်တိပ်ႉၵႅဝ်ႈ လၢႆးၵၢၼ်ႁႅင်းၸႂ်ယိင်း တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။